ၵ မ ၽႅတ်ႈ ၵမ်၊ ၵ မ ၽႅတ်ႈ ယၵ်း ၵမ်ႇ၊ ၵ မ ၽႅတ်ႈ ယၵ်းၸမ်ႈ ၵမ်ႈ၊ ၵ မ ၽႅတ်ႈ ၸမ်ႈၼႃႈ ၵမ်း၊ ၵ မ ၽႅတ်ႈ ၸမ်ႈတႂ်ႈ ၵမ်ႉ၊ ၵ မ ၽႅတ်ႈ ယၵ်းၶိုၼ်ႈ ၵမ်ႊ။ မႂ်ႇသုင် ပီႈၼွင်ႉၶဝ် ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ထူပ်းၺႃးၶႃႈႁဝ်း ၸၢႆးမွင်ႇ မိူၼ်ၵဝ်ႇ ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈၵေႃႈ တေမႃးသိုပ်ႇသွၼ်ၵႂႃႇ ၼႆၶႃႈၼေႃႈ လိၵ်ႈတႆး တီႈဢၼ်ၶႃႈႁဝ်းလႆႈသွၼ်ဝႆႉၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ တေမႃးသွၼ်ပၼ် မ ၽႅတ်ႈ ၼႆၶႃႈၼေႃႈ။ မ ၽႅတ်ႈ ယဝ်ႉၵေႃႈ ပွတ်း မ ၽႅတ်ႈ ၼႆၶႃႈ။ ၶႃႈ ႁဝ်းၶႃႈ မႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် မ ၽႅတ်ႈ ၼႆၶႃႈၼေႃႈ။ မ ၽႅတ်ႈ ၵၼ် 17 ၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ မႃးလဵပ်ႈႁဵၼ်းၸွမ်းၵၼ် ၼႆၶႃႈၼေႃႈ။ ၵ မ ၽႅတ်ႈ ၵမ်၊ ၵ မ ၽႅတ်ႈ ယၵ်း ၵမ်ႇ၊ ၵ မ ၽႅတ်ႈ ယၵ်းၸမ်ႈ ၵမ်ႈ၊ ၵ မ ၽႅတ်ႈ ၸမ်ႈၼႃႈ ၵမ်း၊ ၵ မ ၽႅတ်ႈ ၸမ်ႈတႂ်ႈ ၵမ်ႉ၊ ၵ မ ၽႅတ်ႈ ယၵ်းၶိုၼ်ႈ ၵမ်ႊ။ ၵမ် ၵမ်ႇ ၵမ်ႈ ၵမ်း ၵမ်ႉ ၵမ်ႊ။ ၶ မ ၽႅတ်ႈ ၶမ်၊ ၶ မ ၽႅတ်ႈ ယၵ်း ၶမ်ႇ၊ ၶ မ ၽႅတ်ႈ ယၵ်းၸမ်ႈ ၶမ်ႈ၊ ၶ မ ၽႅတ်ႈ ၸမ်ႈၼႃႈ ၶမ်း၊ ၶ မ ၽႅတ်ႈ ၸမ်ႈတႂ်ႈ ၶမ်ႉ၊ ၶ မ ၽႅတ်ႈ ယၵ်းၶိုၼ်ႈ ၶမ်ႊ။ ၶမ် ၶမ်ႇ ၶမ်ႈ ၶမ်း ၶမ်ႉ ၶမ်ႊ။ င မ ၽႅတ်ႈ ငမ်၊ င မ ၽႅတ်ႈ ယၵ်း ငမ်ႇ၊ င မ ၽႅတ်ႈ ယၵ်းၸမ်ႈ ငမ်ႈ၊ င မ ၽႅတ်ႈ ၸမ်ႈၼႃႈ ငမ်း၊ င မ ၽႅတ်ႈ ၸမ်ႈတႂ်ႈ ငမ်ႉ၊ င မ ၽႅတ်ႈ ယၵ်းၶိုၼ်ႈ ငမ်ႊ။ ငမ် ငမ်ႇ ငမ်ႈ ငမ်း ငမ်ႉ ငမ်ႊ။ ၸ မ ၽႅတ်ႈ ၸမ်၊ ၸ မ ၽႅတ်ႈ ယၵ်း ၸမ်ႇ၊ ၸ မ ၽႅတ်ႈ ယၵ်းၸမ်ႈ ၸမ်ႈ၊ ၸ မ ၽႅတ်ႈ ၸမ်ႈၼႃႈ ၸမ်း၊ ၸ မ ၽႅတ်ႈ ၸမ်ႈတႂ်ႈ ၸမ်ႉ၊ ၸ မ ၽႅတ်ႈ ယၵ်းၶိုၼ်ႈ ၸမ်ႊ။ ၸမ် ၸမ်ႇ ၸမ်ႈ ၸမ်း ၸမ်ႉ ၸမ်ႊ။ သ မ ၽႅတ်ႈ သမ်၊ သ မ ၽႅတ်ႈ ယၵ်း သမ်ႇ၊ သ မ ၽႅတ်ႈ ယၵ်းၸမ်ႈ သမ်ႈ၊ သ မ ၽႅတ်ႈ ၸမ်ႈၼႃႈ သမ်း၊ သ မ ၽႅတ်ႈ ၸမ်ႈတႂ်ႈ သမ်ႉ၊ သ မ ၽႅတ်ႈ ယၵ်းၶိုၼ်ႈ သမ်ႊ။ သမ် သမ်ႇ သမ်ႈ သမ်း သမ်ႉ သမ်ႊ။ တ မ ၽႅတ်ႈ တမ်၊ တ မ ၽႅတ်ႈ ယၵ်း တမ်ႇ၊ တ မ ၽႅတ်ႈ ယၵ်းၸမ်ႈ တမ်ႈ၊ တ မ ၽႅတ်ႈ ၸမ်ႈၼႃႈ တမ်း၊ တ မ ၽႅတ်ႈ ၸမ်ႈတႂ်ႈ တမ်ႉ၊ တ မ ၽႅတ်ႈ ယၵ်းၶိုၼ်ႈ တမ်ႊ။ တမ် တမ်ႇ တမ်ႈ တမ်း တမ်ႉ တမ်ႊ။ ထ မ ၽႅတ်ႈ ထမ်၊ ထ မ ၽႅတ်ႈ ယၵ်း ထမ်ႇ၊ ထ မ ၽႅတ်ႈ ယၵ်းၸမ်ႈ ထမ်ႈ၊ ထ မ ၽႅတ်ႈ ၸမ်ႈၼႃႈ ထမ်း၊ ထ မ ၽႅတ်ႈ ၸမ်ႈတႂ်ႈ ထမ်ႉ၊ ထ မ ၽႅတ်ႈ ယၵ်းၶိုၼ်ႈ ထမ်ႊ။ ထမ် ထမ်ႇ ထမ်ႈ ထမ်း ထမ်ႉ ထမ်ႊ။ ၼ မ ၽႅတ်ႈ ၼမ်၊ ၼ မ ၽႅတ်ႈ ယၵ်း ၼမ်ႇ၊ ၼ မ ၽႅတ်ႈ ယၵ်းၸမ်ႈ ၼမ်ႈ၊ ၼ မ ၽႅတ်ႈ ၸမ်ႈၼႃႈ ၼမ်း၊ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ ၼ မ ၽႅတ်ႈ ယၵ်းၶိုၼ်ႈ ၼမ်ႊ။ ၼမ် ၼမ်ႇ ၼမ်ႈ ၼမ်း ၼမ်ႉ ၼမ်ႊ။ ပ မ ၽႅတ်ႈ ပမ်၊ ပ မ ၽႅတ်ႈ ယၵ်း ပမ်ႇ၊ ပ မ ၽႅတ်ႈ ယၵ်းၸမ်ႈ ပမ်ႈ၊ ပ မ ၽႅတ်ႈ ၸမ်ႈၼႃႈ ပမ်း၊ ပ မ ၽႅတ်ႈ ၸမ်ႈတႂ်ႈ ပမ်ႉ၊ ပ မ ၽႅတ်ႈ ယၵ်းၶိုၼ်ႈ ပမ်ႊ။ ပမ် ပမ်ႇ ပမ်ႈ ပမ်း ပမ်ႉ ပမ်ႊ။ ၽ မ ၽႅတ်ႈ ၽမ်၊ ၽ မ ၽႅတ်ႈ ယၵ်း ၽမ်ႇ၊ ၽ မ ၽႅတ်ႈ ယၵ်းၸမ်ႈ ၽမ်ႈ၊ ၽ မ ၽႅတ်ႈ ၸမ်ႈၼႃႈ ၽမ်း၊ ၽ မ ၽႅတ်ႈ ၸမ်ႈတႂ်ႈ ၽမ်ႉ၊ ၽ မ ၽႅတ်ႈ ယၵ်းၶိုၼ်ႈ ၽမ်ႊ။ ၽမ် ၽမ်ႇ ၽမ်ႈ ၽမ်း ၽမ်ႉ ၽမ်ႊ။ မ မ ၽႅတ်ႈ မမ်၊ မ မ ၽႅတ်ႈ ယၵ်း မမ်ႇ၊ မ မ ၽႅတ်ႈ ယၵ်းၸမ်ႈ မမ်ႈ၊ မ မ ၽႅတ်ႈ ၸမ်ႈၼႃႈ မမ်း၊ မ မ ၽႅတ်ႈ ၸမ်ႈတႂ်ႈ မမ်ႉ၊ မ မ ၽႅတ်ႈ ယၵ်းၶိုၼ်ႈ မမ်ႊ။ မမ် မမ်ႇ မမ်ႈ မမ်း မမ်ႉ မမ်ႊ။ ယ မ ၽႅတ်ႈ ယမ်၊ ယ မ ၽႅတ်ႈ ယၵ်း ယမ်ႇ၊ ယ မ ၽႅတ်ႈ ယၵ်းၸမ်ႈ ယမ်ႈ၊ ယ မ ၽႅတ်ႈ ၸမ်ႈၼႃႈ ယမ်း၊ ယ မ ၽႅတ်ႈ ၸမ်ႈတႂ်ႈ ယမ်ႉ၊ ယ မ ၽႅတ်ႈ ယၵ်းၶိုၼ်ႈ ယမ်ႊ။ ယမ် ယမ်ႇ ယမ်ႈ ယမ်း ယမ်ႉ ယမ်ႊ။ လ မ ၽႅတ်ႈ လမ်၊ လ မ ၽႅတ်ႈ ယၵ်း လမ်ႇ၊ လ မ ၽႅတ်ႈ ယၵ်းၸမ်ႈ လမ်ႈ၊ လ မ ၽႅတ်ႈ ၸမ်ႈၼႃႈ လမ်း၊ လ မ ၽႅတ်ႈ ၸမ်ႈတႂ်ႈ လမ်ႉ၊ လ မ ၽႅတ်ႈ ယၵ်းၶိုၼ်ႈ လမ်ႊ။ လမ် လမ်ႇ လမ်ႈ လမ်း လမ်ႉ လမ်ႊ။ ဝ မ ၽႅတ်ႈ ဝမ်၊ ဝ မ ၽႅတ်ႈ ယၵ်း ဝမ်ႇ၊ ဝ မ ၽႅတ်ႈ ယၵ်းၸမ်ႈ ဝမ်ႈ၊ ဝ မ ၽႅတ်ႈ ၸမ်ႈၼႃႈ ဝမ်း၊ ဝ မ ၽႅတ်ႈ ၸမ်ႈတႂ်ႈ ဝမ်ႉ၊ ဝ မ ၽႅတ်ႈ ယၵ်းၶိုၼ်ႈ ဝမ်ႊ။ ဝမ် ဝမ်ႇ ဝမ်ႈ ဝမ်း ဝမ်ႉ ဝမ်ႊ။ ႁ မ ၽႅတ်ႈ ႁမ်၊ ႁ မ ၽႅတ်ႈ ယၵ်း ႁမ်ႇ၊ ႁ မ ၽႅတ်ႈ ယၵ်းၸမ်ႈ ႁမ်ႈ၊ ႁ မ ၽႅတ်ႈ ၸမ်ႈၼႃႈ ႁမ်း၊ ႁ မ ၽႅတ်ႈ ၸမ်ႈတႂ်ႈ ႁမ်ႉ၊ ႁ မ ၽႅတ်ႈ ယၵ်းၶိုၼ်ႈ ႁမ်ႈ။ ႁမ် ႁမ်ႇ ႁမ်ႈ ႁမ်း ႁမ်ႉ ႁမ်ႊ။ ဢ မ ၽႅတ်ႈ ဢမ်၊ ဢ မ ၽႅတ်ႈ ယၵ်း ဢမ်ႇ၊ ဢ မ ၽႅတ်ႈ ယၵ်းၸမ်ႈ ဢမ်ႈ၊ ဢ မ ၽႅတ်ႈ ၸမ်ႈၼႃႈ ဢမ်း၊ ဢ မ ၽႅတ်ႈ ၸမ်ႈတႂ်ႈ ဢမ်ႉ၊ ဢ မ ၽႅတ်ႈ ယၵ်းၶိုၼ်ႈ ဢမ်ႊ။ ဢမ် ဢမ်ႇ ဢမ်ႈ ဢမ်း ဢမ်ႉ ဢမ်ႊ။ ဢူဝ်ႇၶေႇ ဢၼ်ၼႆႉၵေႃႈ တေပဵၼ် မ ၽႅတ်ႈ ၼႆၶႃႈၼေႃႈ၊ ပဵၼ်ၵၼ်ထီႉ 17 ၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈမႃးတူၺ်း ပွတ်း မ ၽႅတ်ႈ ၼႆၶႃႈၼေႃႈ၊ ၵေႃႈတေပဵၼ်ၵၼ် 17 မိူၼ်ၵၼ် ၼႆၶႃႈၼေႃႈ။ ပွတ်း မ ၽႅတ်ႈ ၼႆၶႃႈ။ ၵ ဢ ပွတ်း မ ၽႅတ်ႈ ၵၢမ်၊ ၵ ဢ ပွတ်း မ ၽႅတ်ႈ ယၵ်း ၵၢမ်ႇ၊ ၵ ဢ ပွတ်း မ ၽႅတ်ႈ ယၵ်းၸမ်ႈ ၵၢမ်ႈ၊ ၵ ဢ ပွတ်း မ ၽႅတ်ႈ ၸမ်ႈၼႃႈ ၵၢမ်း၊ ၵ ဢ ပွတ်း မ ၽႅတ်ႈ ၸမ်ႈတႂ်ႈ ၵမ်ႉ၊ ၵ ဢ ပွတ်း မ ၽႅတ်ႈ ယၵ်းၶိုၼ်ႈ ၵမ်ႈ။ ၵၢမ် ၵၢမ်ႇ ၵၢမ်ႈ ၵၢမ်း ၵမ်ႉ ၵမ်ႊ။ ၶ ဢ ပွတ်း မ ၽႅတ်ႈ ၶၢမ်၊ ၶ ဢ ပွတ်း မ ၽႅတ်ႈ ယၵ်း ၶၢမ်ႇ၊ ၶ ဢ ပွတ်း မ ၽႅတ်ႈ ယၵ်းၸမ်ႈ ၶၢမ်ႈ၊ ၶ ဢ ပွတ်း မ ၽႅတ်ႈ ၸမ်ႈၼႃႈ ၶၢမ်း၊ ၶ ဢ ပွတ်း မ ၽႅတ်ႈ ၸမ်ႈတႂ်ႈ ၶမ်ႉ၊ ၶ ဢ ပွတ်း မ ၽႅတ်ႈ ယၵ်းၶိုၼ်ႈ ၶမ်ႊ။ ၶၢမ် ၶၢမ်ႇ ၶၢမ်ႈ ၶၢမ်း ၶမ်ႉ ၶမ်ႊ။ င ဢ ပွတ်း မ ၽႅတ်ႈ ငၢမ်၊ င ဢ ပွတ်း မ ၽႅတ်ႈ ယၵ်း ငၢမ်ႇ၊ င ဢ ပွတ်း မ ၽႅတ်ႈ ယၵ်းၸမ်ႈ ငၢမ်ႈ၊ င ဢ ပွတ်း မ ၽႅတ်ႈ ၸမ်ႈၼႃႈ ငၢမ်း၊ င ဢ ပွတ်း မ ၽႅတ်ႈ ၸမ်ႈတႂ်ႈ ငမ်ႉ၊ င ဢ ပွတ်း မ ၽႅတ်ႈ ယၵ်းၶိုၼ်ႈ ငၢမ်ႊ။ ငၢမ် ငၢမ်ႇ ငၢမ်ႈ ငၢမ်း ငမ်ႉ ငၢမ်ႊ။ ၸ ဢ ပွတ်း မ ၽႅတ်ႈ ၸၢမ်၊ ၸ ဢ ပွတ်း မ ၽႅတ်ႈ ယၵ်း ၸၢမ်ႇ၊ ၸ ဢ ပွတ်း မ ၽႅတ်ႈ ယၵ်းၸမ်ႈ ၸၢမ်ႈ၊ ၸ ဢ ပွတ်း မ ၽႅတ်ႈ ၸမ်ႈၼႃႈ ၸၢမ်း၊ ၸ ဢ ပွတ်း မ ၽႅတ်ႈ ၸမ်ႈတႂ်ႈ ၸမ်ႉ၊ ၸ ဢ ပွတ်း မ ၽႅတ်ႈ ယၵ်းၶိုၼ်ႈ ၸမ်ႊ။ ၸၢမ် ၸၢမ်ႇ ၸၢမ်ႈ ၸၢမ်း ၸမ်ႉ ၸမ်ႊ။ သ ဢ ပွတ်း မ ၽႅတ်ႈ သၢမ်၊ သ ဢ ပွတ်း မ ၽႅတ်ႈ ယၵ်း သၢမ်ႇ၊ သ ဢ ပွတ်း မ ၽႅတ်ႈ ယၵ်းၸမ်ႈ သၢမ်ႈ၊ သ ဢ ပွတ်း မ ၽႅတ်ႈ ၸမ်ႈၼႃႈ သၢမ်း၊ သ ဢ ပွတ်း မ ၽႅတ်ႈ ၸမ်ႈတႂ်ႈ သမ်ႉ၊ သ ဢ ပွတ်း မ ၽႅတ်ႈ ယၵ်းၶိုၼ်ႈ သမ်ႊ။ သၢမ် သၢမ်ႇ သၢမ်ႈ သၢမ်း သမ်ႉ သမ်ႊ။ တ ဢ ပွတ်း မ ၽႅတ်ႈ တၢမ်၊ တ ဢ ပွတ်း မ ၽႅတ်ႈ ယၵ်း တၢမ်ႇ၊ တ ဢ ပွတ်း မ ၽႅတ်ႈ ယၵ်းၸမ်ႈ တၢမ်ႈ၊ တ ဢ ပွတ်း မ ၽႅတ်ႈ ၸမ်ႈၼႃႈ တၢမ်း၊ တ ဢ ပွတ်း မ ၽႅတ်ႈ ၸမ်ႈတႂ်ႈ တမ်ႉ၊ တ ဢ ပွတ်း မ ၽႅတ်ႈ ယၵ်းၶိုၼ်ႈ တမ်ႊ။ တၢမ် တၢမ်ႇ တၢမ်ႈ တၢမ်း တမ်ႉ တမ်ႊ။ ထ ဢ ပွတ်း မ ၽႅတ်ႈ ထၢမ်၊ ထ ဢ ပွတ်း မ ၽႅတ်ႈ ယၵ်း ထၢမ်ႇ၊ ထ ဢ ပွတ်း မ ၽႅတ်ႈ ယၵ်းၸမ်ႈ ထၢမ်ႈ၊ ထ ဢ ပွတ်း မ ၽႅတ်ႈ ၸမ်ႈၼႃႈ ထၢမ်း၊ ထ ဢ ပွတ်း မ ၽႅတ်ႈ ၸမ်ႈတႂ်ႈ ထမ်ႉ၊ ထ ဢ ပွတ်း မ ၽႅတ်ႈ ယၵ်းၶိုၼ်ႈ ထမ်ႊ။ ထၢမ် ထၢမ်ႇ ထၢမ်ႈ ထၢမ်း ထမ်ႉ ထမ်ႊ။ ၼ ဢ ပွတ်း မ ၽႅတ်ႈ ၼၢမ်၊ ၼ ဢ ပွတ်း မ ၽႅတ်ႈ ယၵ်း ၼၢမ်ႇ၊ ၼ ဢ ပွတ်း မ ၽႅတ်ႈ ယၵ်းၸမ်ႈ ၼၢမ်ႈ၊ ၼ ဢ ပွတ်း မ ၽႅတ်ႈ ၸမ်ႈၼႃႈ ၼၢမ်း၊ ၼ ဢ ပွတ်း မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ ၼ ဢ ပွတ်း မ ၽႅတ်ႈ ယၵ်းၶိုၼ်ႈ ၼမ်ႊ။ ၼၢမ် ၼၢမ်ႇ ၼၢမ်ႈ ၼၢမ်း ၼမ်ႉ ၼမ်ႊ။ ပ ဢ ပွတ်း မ ၽႅတ်ႈ ပၢမ်၊ ပ ဢ ပွတ်း မ ၽႅတ်ႈ ယၵ်း ပၢမ်ႇ၊ ပ ဢ ပွတ်း မ ၽႅတ်ႈ ယၵ်းၸမ်ႈ ပၢမ်ႈ၊ ပ ဢ ပွတ်း မ ၽႅတ်ႈ ၸမ်ႈၼႃႈ ပၢမ်း၊ ပ ဢ ပွတ်း မ ၽႅတ်ႈ ၸမ်ႈတႂ်ႈ ပမ်ႉ၊ ပ ဢ ပွတ်း မ ၽႅတ်ႈ ယၵ်းၶိုၼ်ႈ ပၢမ်ႊ။ ပၢမ် ပၢမ်ႇ ပၢမ်ႈ ပၢမ်း ပမ်ႉ ပၢမ်ႊ။ ၽ ဢ ပွတ်း မ ၽႅတ်ႈ ၽၢမ်၊ ၽ ဢ ပွတ်း မ ၽႅတ်ႈ ယၵ်း ၽၢမ်ႇ၊ ၽ ဢ ပွတ်း မ ၽႅတ်ႈ ယၵ်းၸမ်ႈ ၽၢမ်ႈ၊ ၽ ဢ ပွတ်း မ ၽႅတ်ႈ ၸမ်ႈၼႃႈ ၽၢမ်း၊ ၽ ဢ ပွတ်း မ ၽႅတ်ႈ ၸမ်ႈတႂ်ႈ ၽမ်ႉ၊ ၽ ဢ ပွတ်း မ ၽႅတ်ႈ ယၵ်းၶိုၼ်ႈ ၽၢမ်ႊ။ ၽၢမ် ၽၢမ်ႇ ၽၢမ်ႈ ၽၢမ်း ၽမ်ႉ ၽၢမ်ႊ။ မ ဢ ပွတ်း မ ၽႅတ်ႈ မၢမ်၊ မ ဢ ပွတ်း မ ၽႅတ်ႈ ယၵ်း မၢမ်ႇ၊ မ ဢ ပွတ်း မ ၽႅတ်ႈ ယၵ်းၸမ်ႈ မၢမ်ႈ၊ မ ဢ ပွတ်း မ ၽႅတ်ႈ ၸမ်ႈၼႃႈ မၢမ်း၊ မ ဢ ပွတ်း မ ၽႅတ်ႈ ၸမ်ႈတႂ်ႈ မမ်ႉ၊ မ ဢ ပွတ်း မ ၽႅတ်ႈ ယၵ်းၶိုၼ်ႈ မမ်ႊ။ မၢမ် မၢမ်ႇ မၢမ်ႈ မၢမ်း မမ်ႉ မမ်ႊ။ ယ ဢ ပွတ်း မ ၽႅတ်ႈ ယၢမ်၊ ယ ဢ ပွတ်း မ ၽႅတ်ႈ ယၵ်း ယၢမ်ႇ၊ ယ ဢ ပွတ်း မ ၽႅတ်ႈ ယၵ်းၸမ်ႈ ယၢမ်ႈ၊ ယ ဢ ပွတ်း မ ၽႅတ်ႈ ၸမ်ႈၼႃႈ ယၢမ်း၊ ယ ဢ ပွတ်း မ ၽႅတ်ႈ ၸမ်ႈတႂ်ႈ ယမ်ႉ၊ ယ ဢ ပွတ်း မ ၽႅတ်ႈ ယၵ်းၶိုၼ်ႈ ယမ်ႊ။ ယၢမ် ယၢမ်ႇ ယၢမ်ႈ ယၢမ်း ယမ်ႉ ယမ်ႊ။ လ ဢ ပွတ်း မ ၽႅတ်ႈ လၢမ်၊ လ ဢ ပွတ်း မ ၽႅတ်ႈ ယၵ်း လၢမ်ႇ၊ လ ဢ ပွတ်း မ ၽႅတ်ႈ ယၵ်းၸမ်ႈ လၢမ်ႈ၊ လ ဢႃ ပွတ်း မ ၽႅတ်ႈ ၸမ်ႈၼႃႈ လၢမ်း၊ လ ဢႃ ပွတ်း မ ၽႅတ်ႈ ၸမ်ႈတႂ်ႈ လၢမ်ႉ၊ လ ဢႃ ပွတ်း မ ၽႅတ်ႈ ယၵ်းၶိုၼ်ႈ လၢမ်ႈ၊ လၢမ် လၢမ်ႇ လၢမ်ႈ လၢမ်း လၢမ်ႉ လၢမ်ႈ။ ဝ ဢႃ ပွတ်း မ ၽႅတ်ႈ ဝၢမ်၊ ဝ ဢႃ ပွတ်း မ ၽႅတ်ႈ ယၵ်း ဝၢမ်ႇ၊ ဝ ဢႃ ပွတ်း မ ၽႅတ်ႈ ယၵ်းၸမ်ႈ ဝၢမ်ႈ၊ ဝ ဢႃ ပွတ်း မ ၽႅတ်ႈ ၸမ်ႈၼႃႈ ဝၢမ်း၊ ဝ ဢႃ ပွတ်း မ ၽႅတ်ႈ ၸမ်ႈတႂ်ႈ ဝၢမ်ႉ၊ ဝ ဢႃ ပွတ်း မ ၽႅတ်ႈ ယၵ်းၶိုၼ်ႈ ဝၢမ်ႊ။ ဝၢမ် ဝၢမ်ႇ ဝၢမ်ႈ ဝၢမ်း ဝၢမ်ႉ ဝၢမ်ႈ။ ႁ ဢႃ ပွတ်း မ ၽႅတ်ႈ ႁၢမ်၊ ႁ ဢႃ ပွတ်း မ ၽႅတ်ႈ ယၵ်း ႁၢမ်ႇ၊ ႁ ဢႃ ပွတ်း မ ၽႅတ်ႈ ယၵ်းၸမ်ႈ ႁၢမ်ႈ၊ ႁ ဢႃ ပွတ်း မ ၽႅတ်ႈ ၸမ်ႈၼႃႈ ႁၢမ်း၊ ႁ ဢႃ ပွတ်း မ ၽႅတ်ႈ ၸမ်ႈတႂ်ႈ ႁၢမ်ႉ၊ ႁ ဢႃ ပွတ်း မ ၽႅတ်ႈ ယၵ်းၶိုၼ်ႈ ႁၢမ်ႊ။ ႁၢမ် ႁၢမ်ႇ ႁၢမ်ႈ ႁၢမ်း ႁၢမ်ႉ ႁၢမ်ႈ။ ဢ ဢႃ ပွတ်း မ ၽႅတ်ႈ ဢၢမ်၊ ဢ ဢႃ ပွတ်း မ ၽႅတ်ႈ ယၵ်း ဢၢမ်ႇ၊ ဢ ဢႃ ပွတ်း မ ၽႅတ်ႈ ယၵ်းၸမ်ႈ ဢၢမ်ႈ၊ ဢ ဢႃ ပွတ်း မ ၽႅတ်ႈ ၸမ်ႈၼႃႈ ဢၢမ်း၊ ဢ ဢႃ ပွတ်း မ ၽႅတ်ႈ ၸမ်ႈတႂ်ႈ ဢၢမ်ႉ၊ ဢ ဢႃ ပွတ်း မ ၽႅတ်ႈ ယၵ်းၶိုၼ်ႈ ဢၢမ်ႊ။ ဢၢမ် ဢၢမ်ႇ ဢၢမ်ႈ ဢၢမ်း ဢၢမ်ႉ ဢၢမ်ႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢႃ ပွတ်း မ ၽႅတ်ႈ ၼႆၶႃႈၼေႃႈ။ ပေႃးပဵၼ် ဢႃ ပွတ်း မ ၽႅတ်ႈၵေႃႈ တေပဵၼ် မိူၼ်ၸိူင်ႉၼင်ႇဝႃႈ ၵ ၼႆၶႃႈၼေႃႈ။ ၵ ဢႃ ပွတ်း မ ၽႅတ်ႈ ၵၢမ် ၼႆၶႃႈၼေႃႈ။ ပေႃးပဵၼ် မ ၽႅတ်ႈသမ်ႉ ၵ မ ၽႅတ်ႈ ၵမ် ၼႆၶႃႈၼေႃႈ။ ဢႃ ပွတ်း မ ၽႅတ်ႈသမ်ႉ တေပဵၼ် ၵ ဢႃ ပွတ်း မ ၽႅတ်ႈ ၵၢမ် ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မၼ်းယူႇၼႂ်းလဵဝ်ၵၼ်လႄႈၶႃႈ ၵေႃႈဢမ်ႇၸၢင်ႈယႅၵ်ႈပၼ် ၼႆၶႃႈၼေႃႈ။